မႂ်ႇသုင် တုင်းတၵ်ႉ မႂ်ႇသုင် ၽူႈၵမ်ႉထႅမ်လႄႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶွင်ႇယူႇထုပ်ႉၶႃႈၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ် ၼႂ်းဝၼ်းထီႉ 16 လိူၼ်ထီႉ 9 ပီ 2025 ၶၢဝ်းယၢမ်းၵၢင်ၼႂ်ၸဝ်ႉ။ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ် ၼႂ်းဝၼ်းဢင်းၵၢၼ်းၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမီးတင်းႁူဝ်ၶေႃႈၶၢဝ်ႇ သိုၵ်းမၢၼ်ႈၶဝ် ၽွၵ်ႈယႃႉၽၵ်းတူႁိူၼ်းသေ လၵ်ႉဢဝ်ၶူဝ်းၶွင်ၼႂ်းႁိူၼ်း ဝၢၼ်ႈၼွင်ပိင် ပိုတ်ႇၵၢတ်ႇသေ ၵႂႃႇလၵ်ႉတေႃႉဢဝ်ၶူဝ်းၶွင်ၼႂ်းၵၢတ်ႇ ဝႃႈၼႆၶႃႈ။ ဢေႃႈၶႃႈ ပုၼ်ႈမႃး ဝၼ်းထီႉ 15 လိူၼ်သႅပ်ႇထႅမ်ႇပႃႇ 2025 သိုၵ်းၶွင်ႇသီႇသိုၵ်းမၢၼ်ႈ ဢၼ်ၶိုၼ်ႈၼႃႈၶဝ်ႈတိုၵ်းၽဵဝ်ႈ TNLA ၼႂ်းၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼၼ်ႉသေ သမ်ႉမီးလွင်ႈလၵ်ႉဢဝ်ၶူဝ်းၶွင် ၸွမ်းၼႂ်းႁိူၼ်း ၼႂ်းဢိူင်ႇၼွင်ပိင် ၵႂႃႇတင်းၼမ်သေ ဝၼ်းထီႉ 14 သႅပ်ႇထႅမ်ႇပႃႇ မိူဝ်ႈဝႃးၼႆႉ ၶဝ်ပိုတ်ႇၵၢတ်ႇၼွင်ပိင်သေ ဢဝ်ၶူဝ်းၶွင်ၵႂႃႇၼႆ ၵူၼ်းပၢႆႈၽေးသိုၵ်းၶဝ် လၢတ်ႈၼႄၼင်ႇၼႆ။ ဢေႃႈၶႃႈ ၵူၼ်းဝၢၼ်ႈၼွင်ပိင်လူင် ဢၼ်ပၢႆႈၽေးသိုၵ်းၵေႃႉၼိုင်ႈ လၢတ်ႈၼႄဝႃႈ ၵၢတ်ႇၼႆႉ တင်ႈၸႂ်ပိုတ်ႇ ၵူၼ်းလၵ်ႉၵေႃႈ ၶဝ်ႈမႃးၼႂ်းၵၢတ်ႇသဵင်ႈယဝ်ႉ။ တႃႇတေလႆႈၶိုၼ်းၶူဝ်းၶွင်တူဝ်ၵဝ်ႇၼၼ်ႉ မၼ်းဢမ်ႇငၢႆႈၶႃႈ။ ၼႂ်းဝၢၼ်ႈၼႆႉ ႁိူၼ်းယေးၵူၼ်းဝၢၼ်ႈၵေႃႈ ၺႃးၽွၵ်ႈယႃႉၽၵ်းတူသေ ၶဝ်ႈၶူဝ်းၶွင်ၼႂ်းႁိူၼ်းၵႂႃႇၼႆၵေႃႈ မီးတင်းၼမ်ဢေႃႈ ဝႃႈၼႆ။ ၶွင်သီႇသိုၵ်းမၢၼ်ႈၶဝ်ၼႆႉ ထူဝ်းသိုၵ်းၶဝ်ႈမႃးယူႇၼႂ်းဢိူင်ႇၼွင်ပိင်တင်းၼမ်သေ မႃးၵုမ်းၵမ်ဝႆႉၼႂ်းဢိူင်ႇၼွင်ပိင် ၼွၵ်ႈသေ တပ်ႉသိုၵ်းမၢၼ်ႈၶဝ်ယဝ်ႉ ယင်းလႆႈႁၼ်ပႃး ၵူၼ်းပႅၵ်ႇၼႃႈ ၸုမ်းၵူၼ်းလၵ်ႉ ၸဵမ်ၵူၼ်းၸၢႆးယိင်း ၶဝ်လၵ်ႉဢဝ်ၶူဝ်းၶွင် ၸွမ်းႁိူၼ်းၸွမ်းယေး ၸွမ်းၼႂ်းၵၢတ်ႇၵႂႃႇတင်းၼမ် ၵူၼ်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ ဢေႃႈၶႃႈ ၵူၼ်းၼႂ်းပိုၼ်ႉတီႈ ၵေႃႉၼိုင်ႈလၢတ်ႈဝႃႈ ဢၼ်ပိုတ်ႇၵၢတ်ႇၼႆႉ ၶဝ်ၶႂ်ႈၼႄဝႃႈ ၶဝ်ၶိုၼ်းၵုမ်းၵမ်လႆႈ ဝၢၼ်ႈၼွင်ပိင်ယဝ်ႉၼႆသေ ၵူၼ်းပႅၵ်ႇၼႃႈလႄႈ ၵူၼ်းလၵ်ႉၶဝ် ၶဝ်ၵေႃႈလၵ်ႉတေႃႉဢဝ်ၶူဝ်းၶွင်ၵူၼ်းပိုၼ်ႉတီႈ ဢၼ်ပၢႆႈၽေးသိုၵ်းၼၼ်ႉၵႂႃႇ လူၺ်ႈဢမ်ႇတွင်ႈထၢမ်ၸဝ်ႈၶွင်လၢၼ်ႉၶဝ် ဝႃႈၼႆ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ သိုၵ်းမၢၼ်ႈလႄႈ ၵူၼ်းလၵ်ႉၶဝ်မႃးၼႂ်းၵၢတ်ႇၼႆႉ ၵူၼ်းပႅၵ်ႇၼႃႈၶဝ်ၵေႃႈ မႃးဢဝ်ၶူဝ်းၶွင်ဢၼ်မီးၵႃႈၶၼ် မိူၼ်ၼင်ႇၶူဝ်းၸႂ်ႉၼႂ်းႁိူၼ်းယေးၵႂႃႇ ၸိူဝ်းၼႆႉၵႂႃႇတင်းၼမ်ဢေႃႈ ဝႃႈၼႆ။ ၼႂ်းဢိူင်ႇၼွင်ပိင်လူင်ၵေႃႈ သိုၵ်းမၢၼ်ႈလႄႈ သိုၵ်းပလွင် TNLA လႄႈ သိုၵ်းထၼု DPLA PDF ၵျွၵ်ႉမႄး ဢၼ်သိုၵ်းလွႆပူၵ်းပွင်ၵမ်ႉထႅမ်လႄႈ ယူႇပႃႈတႂ်ႈသိုၵ်းလွႆၶဝ်ၼၼ်ႉ တင်းတိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ယူႇသေ လႆႈငိၼ်းၶၢဝ်ႇဝႃႈ ငႃးသိုၵ်းတပ်ႉသိုၵ်းမၢၼ်ႈၶဝ် ၶတ်းၸႂ်ထူဝ်းၶိုၼ်ႈၸူး ဢိူမ်ႈၸမ်လႆႈတင်းဝဵင်းၵျွၵ်ႉမႄး မႃးၵမ်ႉၶၵ်ႉၵမ်ႉတွၼ်းဝႆႉယူႇၼႆယဝ်ႉ။ လႅင်ႈၶၢဝ်ႇသိုၵ်းၼႂ်းပိုၼ်ႉတီႈ ၸိုင်ႈတႆးပွတ်းႁွင်ႇၵေႃႉၼိုင်ႈ လၢတ်ႈၼႄဝႃႈ ႁဝ်းၶႃႈႁွတ်ႈၽႅဝ်ထိုင်လႆႈ တေယၢၼ်ၵႆတင်းဝဵင်းၵျွၵ်ႉမႄး မွၵ်ႈ 6 လၵ်းထိုင် 7 လၵ်းယဝ်ႉ။ တႃႇႁဝ်းၶႃႈတေႁွတ်ႈထိုင်ဝဵင်းၵျွၵ်ႉမႄးၼႆႉ မၼ်းဢမ်ႇလႆႈငၢႆႈ။ မီးသိုၵ်းႁပ်ႉတိုၵ်း ႁႄႉၵင်ႈဝႆႉပဵၼ်ၶၵ်ႉ ပဵၼ်ၶၵ်ႉၶႃႈဢေႃႈ။ ပၢင်တိုၵ်းၵေႃႈ တေသိုပ်ႇပဵၼ်ဝႆႉယူႇ။ ၵူၼ်းမိူင်းထုၵ်ႇလီလႆႈဝႆႉၽၵ်းသတိ လွင်ႈႁိူဝ်းမိၼ်လႄႈ ၵွင်ႈလူင်ၼၼ်ႉတႄႉတႄႉ ဝႃႈၼႆ။ ဢေႃႈၶႃႈ ဢေႃႈၶႃႈ ငႃးသိုၵ်းၶွင်ႇသီႇသိုၵ်းမၢၼ်ႈၼႆႉ ထူဝ်းသိုၵ်းတိုၵ်းၽဵဝ်ႈ TNLA သေ ၶိုၼ်ႈၼႃႈမႃး လတ်းၽၢၼ်ႇဝၢၼ်ႈၸိူဝ်းမီး ၼိူဝ်သဵၼ်ႈတၢင်းလူင် ၽၢႆႇၸၢၼ်းဝဵင်းၵျွၵ်ႉမႄး မွၵ်ႈ 7 လၵ်းၼၼ်ႉသေ မုင်ႈၼႃႈၶိုၼ်ႈၶဝ်ႈၸူးတၢင်းၼႂ်းဝဵင်းယဝ်ႉလႄႈ ၸႂ်ႉတိုဝ်းႁိူဝ်းမိၼ်လႄႈ တရူၼ်းၸိူဝ်းၼႆႉ တိုၵ်းယိုဝ်း ပွႆႇမၢၵ်ႇ ပၢၵ်ႇသဵၼ်ႈတၢင်းပၼ်ငႃးသိုၵ်းၶဝ်ဝႆႉယူႇၼႆယဝ်ႉ။ ဢေႃႈၶႃႈ တႄႇဢဝ်မိူဝ်ႈလိူၼ်ဢေႃးၵၢတ်ႉ 19 ဝၼ်းၼၼ်ႉမႃး ၶွင်ႇသီႇသိုၵ်းမၢၼ်ႈ ဢဝ်ႁႅင်းသိုၵ်းတင်းၼမ်သေ ထူဝ်းသိုၵ်း ၶဝ်ႈထိုင်မႃးၼႂ်းဝဵင်း ဢိူင်ႇၼွင်ပိင် ၼိူဝ်သဵၼ်ႈတၢင်းၼွင်ၶဵဝ် ဝဵင်းၵျွၵ်ႉမႄးၼၼ်ႉသေ လႆႈပဵၼ် တပ်ႉသိုၵ်းပလွင် TNLA လႄႈ သိုၵ်းထၼု DPLA ႁူမ်ႈတင်းသိုၵ်း PDF ၶဝ်ႁၢဝ်ႈႁႅင်းၼႆယဝ်ႉ။ ၶဝ်ႁၢဝ်ႈႁႅင်းၼႆယဝ်ႉ။ ထုင်ႉၼွင်ပိင်လူင်ၼႆႉ ယၢၼ်ၵႆၵၼ်တင်းဝဵင်းၵျွၵ်ႉမႄး မွၵ်ႈ 15 လၵ်းသေ ဢမ်ႇၵႃး ၼႂ်းဢိူင်ႇၼွင်ပိင် မၢင်ဝၢၼ်ႈမၢင်ပိုၼ်ႉတီႈၼႆ ထိုင်ယၢမ်းလဵဝ်ၵေႃႈ ပၢင်တိုၵ်းတင်းတိုၵ်ႉသိုပ်ႇပဵၼ်ႁၢဝ်ႈႁႅင်းဝႆႉယူႇ။ ဢေႃႈၶႃႈ ၵူၼ်းၼႂ်းပိုၼ်ႉတီႈ ၵမ်ႈပႃႈၼမ် လႆႈဢွၼ်ၵၼ်ငိူင်ႉပၢႆႈၽေးသိုၵ်းဝႆႉသေတႃႉ မၢင်ၸိူဝ်းၵေႃႈ သမ်ႉဢမ်ႇၸၢင်ႈပၢႆႈလႄႈ ယွၼ်ႉထုၵ်ႇၺႃးႁိူဝ်းမိၼ်တရူၼ်း ပွႆႇမၢၵ်ႇသႂ်ႇသေ ဢမ်ႇၵႃး လႆႈထုၵ်ႇယိုဝ်းမၢၵ်ႇလူင်တူၵ်းသႂ်ႇသေ လႆႈမီးလွင်ႈတုမ်ႉတိူဝ်ႉ လူႉတၢႆၵႂႃႇၵေႃႈ မီးတင်းၼမ် ဝႃႈၼႆ။ ဢေႃႈၶႃႈ ၸွမ်းၼင်ႇ ၸုမ်းတူင်ႇဝူင်းၵူၼ်းၶဝ် ပိုၼ်ၽၢဝ်ႇဝႆႉၼၼ်ႉ ၵူၼ်းပိုၼ်ႉတီႈ ၼႂ်းဢိူင်ႇၼွင်ပိင် 21 ဝၢၼ်ႈ ပႃးၸဵမ်ဝၢၼ်ႈၼမ်ႉႁူး ပၢင်ၸူင် ပၢင်လေႃႉ လႄႈ ၵုင်းယွင်ႇ ၸိူဝ်းၼႆႉ ႁူဝ်ၼပ်ႉၵူၼ်းမွၵ်ႈ 10,000 ပၢႆ ယွၼ်ႉပၢင်တိုၵ်းလႄႈ လႆႈဢွၼ်ၵၼ်ပၢႆႈၽေးသိုၵ်း ၵႂႃႇယူႇသဝ်းဝႆႉၸွမ်းဢွင်ႈတီႈဢၼ်လွတ်ႈၽေးၼၼ်ႉသေ လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ်လႄႈ ယႃႈယႃၸိူဝ်းၼႆႉ ႁိမ်ၼႅတ်ႈၶိုၵ်ႉၶၵ်ႉၼႆယဝ်ႉ။ ဢေႃႈၶႃႈ ငဝ်းလၢႆးၵၢၼ်သိုၵ်းမိူင်း မိူဝ်ႈလဵဝ်ၼႆႉတႄႉ ယူႇတီႈသိုၵ်းပလွင် TNLA လႄႈ ၶွၼ်ႉတဝ်ႉ မၼ်းမိူၼ်ၼင်ႇ DPLA PDF ၶဝ်ၸႂ်ႉလွၵ်းလၢႆး ပၢႆတိုၵ်း လၢႆၸိူဝ်ႉလၢႆလွင်ႈသေ ၶတ်းၸႂ် ႁပ်ႉတိုၵ်း ၵႅတ်ႇၶႄဝႆႉလႄႈ ငႃးသိုၵ်းမၢၼ်ႈ ပႆႇၸၢင်ႈၶိုၼ်ႈၼႃႈလႆႈ ၼႆ လႅင်ႇၶၢဝ်ႇ ဢၼ်ၵမ်ႉထႅမ် ၶွင်သီႇသိုၵ်းမၢၼ်ႈၶဝ်ၼၼ်ႉ တႅမ်ႈတၢင်ႇပိုၼ်ၽႄႈဝႆႉၼင်ႇၼႆယဝ်ႉ။ ဢေႃႈၶႃႈ မိူဝ်ႈဝၼ်းထီႉ 15 ၼၼ်ႉၵူၺ်းၼင်ႇၵဝ်ႇ သိုၵ်းလွႆ TNLA ၸၼ်ၾႆးသိုၵ်း ၶဝ်ႈၸူးဝၢၼ်ႈတႆး ယူႇၼႂ်းႁိူၼ်းတႆးသေ တိုၵ်းသိုၵ်းမၢၼ်ႈ ဝႃႈၼႆၶႃႈ။ ဢေႃႈၶႃႈ ပၢင်တိုၵ်းၼႂ်းၵႄႈ ၶွင်သီႇသိုၵ်းမၢၼ်ႈလႄႈ သိုၵ်းပလွင် TNLA လႄႈ သိုၵ်းထၼု DPLA PDF ဢၼ် TNLA ဢွၼ်တိုၵ်းဝႆႉယူႇၼိူဝ်သဵၼ်ႈတၢင်းလူင် ၼွင်ၶဵဝ် ၵျွၵ်ႉမႄး ၸွမ်းၸိူဝ်းဝၢၼ်ႈၶၢႆးတူၼ်ႈႁုင်း ဢိူင်ႇၼႃးဢၢႆႈၶၢၼ်ႉ ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼၼ်ႉ ၽၢႆႇသိုၵ်း TNLA သမ်ႉၶဝ်ႈတီႈယူႇၸွမ်းၼႂ်းဝၢၼ်ႈၸွမ်းႁိူၼ်း တိုၵ်းသိုၵ်းမၢၼ်ႈၼႆယဝ်ႉ။ ဢေႃႈၶႃႈ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ ႁိူၼ်းယေးတီႈၼႂ်းႁဝ်းၶႃႈၼၼ်ႉ သိုၵ်းလွႆၶဝ်ၼႆႉ ၶဝ်ႈမႃးယူႇဝႆႉ သမ်ႉပေႃးပဵၼ်ၶဝ်ၵႂႃႇသဵင်ႈသေ ဢမ်ႇၵႃး ဝၢၼ်ႈဢၼ်မီးႁိမ်း ၽင်ႇတၢင်းၵႃး ၸိူဝ်းႁိမ်းဝဵင်းၵျွၵ်ႉမႄးၼႆႉ ၶႃႈလႆႈႁူႉမႃးဝႃႈ သိုၵ်းပလွင်ၶဝ် ၶဝ်ႈယူႇၵူႈဝၢၼ်ႈယဝ်ႉ။ တေႃႈလဵဝ်ၵေႃႈ သိုၵ်းမၢၼ်ႈလႄႈ TNLA ၶဝ် တင်းတိုၵ်းယိုဝ်းၵၼ်ဝႆႉယူႇ ၸိူဝ်းဝၢၼ်ႈၶၢႆးတူၼ်ႈႁုင်း ၸိူဝ်းၼႆႉယူႇဢေႃႈ ဝႃႈၼႆ။ ဢေႃႈၶႃႈ ယဝ်ႉသိုပ်ႇလၢတ်ႈၼႄထႅင်ႈဝႃႈ ယွၼ်ႉတပ်ႉသိုၵ်းပလွင် TNLA ၶဝ် ယႃႉၽၵ်းတူႁိူၼ်းယေးၵူၼ်းမိူင်းသေ ၶဝ်ႈယူႇၼႂ်းႁိူၼ်းသေ ႁပ်ႉမိုဝ်းတိုၵ်းယိုဝ်းသိုၵ်းမၢၼ်ႈလႄႈ လႆႈထုၵ်ႇသိုၵ်းမၢၼ်ႈ ဢဝ်တရူၼ်းလႄႈ ႁိူဝ်းမိၼ် ၶဝ်ႈပွႆႇမၢၵ်ႇသႂ်ႇႁိူၼ်းယေးၵူၼ်းမိူင်း ဝၢၼ်ႈၸိူဝ်းမီးႁိမ်းၽင်ႇတၢင်းၵႃး ၼွင်ၶဵဝ် ၵျွၵ်ႉမႄးၼၼ်ႉ လႄႈ လူႉၵွႆၵႂႃႇတင်းၼမ်ယဝ်ႉ။ လၢႆးၼႆႉတႄႉ ပေႃးတေလၢတ်ႈသိုဝ်ႈသိုဝ်ႈၼႆ လၢႆးၼႆႉပဵၼ်လၢႆးႁဵတ်းႁႂ်ႈတႆးႁဝ်းမူၺ်ႉ ၵွႆၽၢၼ်ၵူၺ်းဢေႃႈ ဝႃႈၼႆ။ တေႃႈလဵဝ် ပၢႆသေလႆႈပၢႆႈၽေးသိုၵ်း ဢမ်ႇလႆႈႁဵတ်းၵၢၼ်ယဝ်ႉ ၶူဝ်းၼႂ်းႁိူၼ်းၼႂ်းယေးႁဝ်းၶႃႈၵေႃႈ ၺႃးသွၵ်ႈတဝ် လၵ်ႉဢဝ် ၶူဝ်းဢၼ်မီးၵႃႈ ဢၼ်ၸႂ်ႉတိုဝ်းလႆႈၵႂႃႇမူတ်းသေ သမ်ႉပၢႆဢဝ်သိုၵ်းၶဝ် ၶဝ်ႈပၵ်းၸွမ်းဝၢၼ်ႈသေ ၵေႃႇပၢင်တိုၵ်းၸိူဝ်းၼႆႉ ပေႃးဝူၼ်ႉၵေႃႈ ၼမ်ႉတႃပေႃးလႆယဝ်ႉ။ တေႃႇပၢင်တိုၵ်းယဵၼ်ႁေ ႁဝ်းလႆႈပွၵ်ႈၶိုၼ်းႁိူၼ်းယေးႁဝ်း ၶူဝ်းၶွင်ၸႂ်ႉတိုဝ်းႁဝ်းၸိူဝ်းၼၼ်ႉ တေဢမ်ႇမီးလိူဝ်သင်ယဝ်ႉၶႃႈယဝ်ႉ။ ပၢင်တိုၵ်းၼႆႉ ႁႂ်ႈမၼ်းၸဵဝ်းယဝ်ႉ ၸဵဝ်းတူဝ်ႈလႃႈ ႁဝ်းၶႃႈၵူၼ်းပၢႆႈၽေး ၶႂ်ႈပွၵ်ႈမိူဝ်းႁိူၼ်းၼႃႇယဝ်ႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ယွၼ်ႉပၢင်တိုၵ်းသေ သိုၵ်းမၢၼ်ႈဢဝ်ႁိူဝ်းမိၼ် ပွႆႇမၢၵ်ႇသႂ်ႇႁိူၼ်းယေးၵူၼ်းမိူင်း ၼႂ်းဢိူင်ႇၼွင်ပဵင်းတင်းၼမ်သေ ဢမ်ႇၵႃး ၸိူဝ်းဝၢၼ်ႈႁႆးတူၼ်ႈႁုင်း ဝၢၼ်ႈမၼ်ႈၵုင်းၵေႃႇ ဝၢၼ်ႈၼႃးဢၢႆႈၶၢၼ်ႉ ဝၢၼ်ႈတွင်ႇသီႇလဵၵ်ႉ ဝၢၼ်ႈပၢင်ႁႆး ၸိူဝ်းၼႆႉၵေႃႈ ၺႃးသိုၵ်းမၢၼ်ႈဢဝ်ႁိူဝ်းမိၼ်လႄႈ တရူၼ်းပွႆႇမၢၵ်ႇသႂ်ႇ မိူၼ်သေ ႁဵတ်းႁႂ်ႈႁိူၼ်းယေးလူႉလႅဝ်ၵႂႃႇတင်းၼမ် ၸိူဝ်းၼႆႉ ဢမ်ႇပႃးဝၢၼ်ႈလွႆတဢၢင်းသေဝၢၼ်ႈ ပဵၼ်ဝၢၼ်ႈတႆးလၢႆလၢႆၼႆယဝ်ႉ။ ဢေႃႈၶႃႈ ၶၢဝ်ႇၼႆႉၵေႃႈ ပိုင်ႈဢိင်မႃးတီႈငဝ်းလႅင်းႁုၼ်ႈမႂ်ႇၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇတူၺ်းထႅင်ႈၶၢဝ်ႇ သိုၵ်းမၢၼ်ႈႁၢမ်ႈ ဢမ်ႇပၼ်ၸဝ်ႈလူတ်ႉၵႃး တေႃႉၶဝ်ႈသၢၼ်လႄႈယႃႈယႃ ဝႃႈၼႆၶႃႈ။ ဢေႃႈၶႃႈ ၶၢဝ်ႇၽူႈတွႆႇႁွၵ်ႈတႅမ်ႈဝႆႉဝႃႈ တႄႇႁူဝ်လိူၼ်သႅပ်ႇထႅမ်ႇပႃႇၼႆႉမႃး သိုၵ်းမၢၼ်ႈ ၸိူဝ်းပၵ်းတပ်ႉ ပၢင်သဝ်းဝႆႉၸွမ်းသဵၼ်ႈတၢင်း ၵႂႃႇမႃးမိူင်းတႆးပွတ်းႁွင်ႇပွတ်းၸၢၼ်း တင်ႈၵဵတ်ႉလၢၼ်ႇသေ ၵူတ်ႇထတ်းၶူဝ်းၵုၼ်ႇ ၸွမ်းလူတ်ႉၵႃးႁၢဝ်ႈႁႅင်းၼႆယဝ်ႉ။ ဢေႃႈၶႃႈ တပ်ႉသိုၵ်းမၢၼ်ႈ ဢၼ်ပၵ်းတပ်ႉဝႆႉၼိူဝ်သဵၼ်ႈတၢင်းၵႂႃႇၸႄႈဝဵင်းမိူင်းၵိုင် တင်းဝဵင်းၼမ်ႉလၼ်ႈၼၼ်ႉ တင်ႈၵဵတ်ႉလၢၼ်ႇသေ ၵူတ်ႇထတ်းလူတ်ႉၵႃး ႁႄႉႁၢမ်ႈ ဢမ်ႇပၼ်ၵူၼ်းမိူင်း တေႃႉယႃႈ တေႃႉတၢင်ႇယႃႈယႃလႄႈ ၶဝ်ႈသၢၼ် လတ်းၽၢၼ်ႇၵႂႃႇလႃးလႃးၼႆ ၵူၼ်းမိူင်းၵေႃႉဢွၵ်ႇၶၢဝ်းတၢင်း လုၵ်ႉမိူင်းၵိုင် ၵႂႃႇတၢင်းဝဵင်းလႃႈသဵဝ်ႈ လၢတ်ႈၼႄတီႈၽူႈတွႆႇႁွၵ်ႈၼင်ႇၼႆ။ ဢေႃႈၶႃႈ သိုၵ်းမၢၼ်ႈတီႈတပ်ႉ 506 ၼၼ်ႉယဝ်ႉ ၶဝ်ထတ်းၵႂႃႇ ၶဝ်ထတ်းၵႅမ်ၼႃႇ မိူဝ်ႈဢွၼ်တၢင်း ၶဝ်ထတ်းလႅင်းၵႃးၵူၺ်း မိူဝ်ႈလဵဝ် ၵႃးၵူၼ်းႁိူၼ်းၶီႇၵေႃႈ ၶဝ်ထတ်းမူတ်းၶႃႈ။ သိုဝ်ႉယႃႈယႃတၢင်းမိူင်းၵိုင်ၼႆႉသေ ဢၢၼ်းမိူဝ်းလႃႈသဵဝ်ႈ ၵႃႈၶၼ်မၼ်းဢမ်ႇပေႃးၵႃႈယႂ်ႇၼင်ႇၵဝ်ႇ မီးမွၵ်ႈ 500,000 ၸိူဝ်းၼႆႉၵူၺ်း။ ယႃႈယႃၵေႃႈ မီးယွၵ်းဢွၼ်ႇၼိုင်ႈၵူၺ်း ႁၢမ်ႈပႃးၶဝ်ႈသၢၼ် သွင်သၢမ်ထူင်ၼႆ ၶဝ်ႈမႃးၵူတ်ႇႁၼ်ၼႂ်းၵႃးၶႃႈ ၶဝ်တိုၼ်းဝႃႈ ဢမ်ႇပၼ်ၶၢမ်ႈ ၸႂ်ႉၶႃႈႁုၼ်လင် ၵႂႃႇၶႄႉၶိုၼ်းယဝ်ႉ ၸင်ႇပၼ် ၶႃၶၢမ်ႈၵိၵ်ႉၶဝ် ဢေႃႈၶႃႈ။ လႆႈႁူႉဝႃႈ ၸွမ်းသဵၼ်ႈတၢင်းၼႂ်းမိူင်းတႆးပွတ်းႁွင်ႇ ဢွင်ႈတီႈမီးသိုၵ်းမၢၼ်ႈ တင်ႈၵိၵ်ႉလၢၼ်ႇပႂ်ႉဝႆႉၼၼ်ႉ ၵူတ်ႇထတ်းလူတ်ႉၵႃးၵူၼ်းမိူင်း ၸိူဝ်းတေႃႉတၢင်ႇၶူဝ်းၵုၼ်ႇႁၢဝ်ႈႁႅင်း သဵၼ်ႈတၢင်းမိူင်းယႆၵႂႃႇတၢင်းၼႃးမၢၵ်ႇၶေႃၼၼ်ႉၵေႃႈ ၾၢႆႇသိုၵ်းမၢၼ်ႈၶဝ်ဢိုတ်းဝႆႉ ႁိုင်ၶၢဝ်းတၢင်း 3 ဝၼ်းယဝ်ႉ ဝႃႈၼႆ ဢေႃႈၶႃႈ။ ဝၢႆးလင်သိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇ ဢွၵ်ႇၵၢၼ်ႁႄႉႁၢမ်ႈ ဢိုတ်းပႅတ်ႈလွင်ႈတေႃႉၶူဝ်းၵုၼ်ႇ ၶိူင်ႈၸႂ်ႉတိုဝ်းၵူၼ်းမိူင်း 35 မဵဝ်း ၼႂ်းၵၢင်လိူၼ်ဢေႃးၵတ်ႉၼႆႉမႃး ၸဝ်ႈလူတ်ႉၸဝ်ႈၵႃး ၸဝ်ႈၵၢၼ်ပၢႆးမၢၵ်ႈမီး ၵူၼ်းမိူင်း ၸိူဝ်းပိုတ်ႇလၢၼ်ႉၶၢႆၵုၼ်ႇ ႁဵတ်းႁႃၵိၼ်လဵင်ႉၼႃႈႁိူၼ်းၵေႃႈ ႁူပ်ႉလွင်ႈယၢပ်ႇၽိုတ်ႇ ၵၢၼ်တေႃႉသူင်ႇၶူဝ်းၵုၼ်ႇႁၢဝ်ႈႁႅင်း ဝႃႈၼႆယဝ်ႉ။ ဢေႃႈၶႃႈ ၸူဝ်ႈပၢင်တိုၵ်းမိူင်းတႆးပွတ်းႁွင်ႇၼႆႉ သိုၵ်းမၢၼ်ႈယိုတ်းမိူင်း ယင်းပႆႇပၼ်ၵူၼ်းမိူင်းတႆႇၶူဝ်ၵိုတ်ႈ ဝႃႈၼႆၶႃႈ။ ဢေႃႈၶႃႈ ၶူဝ်ၶၢမ်ႈၼမ်ႉၼႂ်းႁူၺ်ႈၵိုတ်ႈ ၸႄႈဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇၼႆႉ ယၢမ်းလဵဝ်မီးၶၢဝ်ႇဢွၵ်ႇမႃးဝႃႈ ၸုမ်းသိုၵ်းမၢၼ်ႈ မႄးၶိုၼ်းယဝ်ႉသေ ပၼ်လူတ်ႉၵႃးတႆႇၶၢမ်ႈၵႂႃႇမႃးလႆႈယဝ်ႉသေတႃႉ ၵူၺ်းၵႃႈ တႃႇၵူၼ်းမိူင်းတႄႉ ယင်းပႆႇပၼ်ၶႂၢင်ႉၵႂႃႇမႃး ဝႃႈၼႆၶႃႈ။ ဢေႃႈၶႃႈ ၵူၼ်းပိုၼ်ႉတီႈဝဵင်းၼွင်ၶဵဝ် လၢတ်ႈတီႈၽူႈတွႆႇႁွၵ်ႈဝႃႈ ၼိူဝ်သဵၼ်ႈတၢင်းဢၼ်ၶဝ်တၢင်ႇၼၼ်ႉ တီႈတႄႉမၼ်း ၶဝ်ပႆႇပၼ်ၵႂႃႇမႃး တေႁိုင်ထႅင်ႈယူႇမွၵ်ႈ 1 လိူၼ်ၼႆ ၶဝ်ဝႃႈ။ ပေႃးပႆႇသိမ်းလႆႈၸွၵ်းမႄးတႄႉ ၶဝ်တေပႆႇပၼ်ၵႂႃႇမႃး ၼိူဝ်သဵၼ်ႈတၢင်းၼႆႉ။ ၶူဝ်ၼၼ်ႉၵေႃႈ ၶဝ်တေမႄးတေႃႇ တေမႄးတႃႇထႅမ်ႁႅင်းသိုၵ်းၶဝ်ၵူၺ်း ဢမ်ႇၸႂ်ႈတႃႇၵူၼ်းမိူင်းတႆႇ ဝႃႈၼႆ။ ဢေႃႈၶႃႈ ၶူဝ်ႁူၺ်ႈၵိုတ်ႈ ဢၼ်တိုၵ်ႉမႄးၶိုၼ်းယဝ်ႉၼၼ်ႉ လူတ်ႉၵႃးတပ်ႉသိုၵ်းမၢၼ်ႈၶဝ် ၸႂ်ႉတိုဝ်းၵႂႃႇမႃးၶိုၼ်းယဝ်ႉ။ ၵူၺ်းၵႃႈ တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်းတႄႉ ယင်းပႆႇပၼ်ၶႂၢင်ႉၵႂႃႇမႃးလႆႈ ၵူၼ်းမိူင်းဝဵင်းၼွင်ၶဵဝ် လၢတ်ႈၼႄၼင်ႇၼႆ။ ဢေႃႈၶႃႈ ၶူဝ်ႁူၺ်ႈၵိုတ်ႈၼႆႉ ၶဝ်ႈပႃးၼႂ်းသဵၼ်ႈတၢင်းဢၼ်လမ်ႇလွင်ႈ တႃႇတေႃႉၶူဝ်းၵုၼ်ႇ တၢင်းမိူင်းၶႄႇ မိူင်းတႆး မိူင်းမၢၼ်ႈ ၵႂႃႇမႃးႁႃၵၼ်ဢၼ်ၼိုင်ႈ။ ယၢမ်းလဵဝ်သမ်ႉ ၵႂႃႇမႃးၵႃႉၶၢႆဢမ်ႇလႆႈလႄႈ ႁဵတ်းႁႂ်ႈ ၶူဝ်းသူၼ်ၵူၼ်းမိူင်း ၶၢႆဢမ်ႇလႆႈၵႃႈၶၼ်ၼႆယဝ်ႉ။ ဢေႃႈၶႃႈ ၶဝ်ႈၵၢပ်ႇဢၼ်ဢွၵ်ႇၼႂ်းၸႄႈဝဵင်းၼွင်ၶဵဝ်ၼႆႉ မိူဝ်းသဵၼ်ႈတၢင်း ၶဝ်ႈၵၢပ်ႇၸိူဝ်းဢၼ်ဢွၵ်ႇဝဵင်းၼွင်ၶဵဝ်ၼႆႉ မိူဝ်းသဵၼ်ႈတၢင်းၵႂႃႇမႃးလႆႈလီၼၼ်ႉ ၼိုင်ႈၸွႆႉလႆႈ 6000 ပျႃးသေတႃႉ ယၢမ်းလဵဝ် ယွၼ်ႉသဵၼ်ႈတၢင်းပိၵ်ႉဝႆႉလႄႈ လႆႈၶိုၼ်းၼိုင်ႈၸွႆႉလႂ် 13000 ပျႃးၵူၺ်း ဝႃႈၼႆ။ ယွၼ်ႉသဵၼ်ႈတၢင်းၼႂ်းႁူၺ်ႈၵိုတ်ႈ ဢမ်ႇပႆႇပိုတ်ႇပၼ်ၵႂႃႇမႃးလႄႈ ႁဵတ်းႁႂ်ႈၵူၼ်းမိူင်းလႆႈလဵပ်ႈၵႂႃႇတၢင်းၾၢႆႇၵျွၵ်ႉၵူႇ ဢၢင်ႇတေႃး သဵၼ်ႈတၢင်းၼၼ်ႉ သမ်ႉလူႉၵႂႃႇၼမ်လႄႈ လႆႈၸႂ်ႉၶၢဝ်းယၢမ်းၵႂႃႇမႃးႁိုင်ၼၢၼ်းၼႆယဝ်ႉ။ ဢေႃႈၶႃႈ သဵၼ်ႈတၢင်းၼႆႉ ဢမ်ႇၽုၺ်ႇလႄႈ ႁဝ်းၶႃႈလႆႈၵႂႃႇတၢင်းၵျွၵ်ႉၵူႇ သဵၼ်ႈတၢင်းၼၼ်ႉ သမ်ႉယၢပ်ႇၼႃႇသေ ဢမ်ႇၵႃး လႆႈပၼ်ၶၢဝ်းယၢမ်းႁိုင် မၼ်းဢမ်ႇငၢႆႈၶႃႈ။ ၵျွၵ်ႉၵူႇၵေႃႈ ၵႆၶႃႈလူင် ပေႃးဝႃႈတၢင်းၼႆႉ တၢၼ်ႇလီပႂ်ႉ 1 ဝၼ်းၼႆ တၢင်းပုၼ်ႉသမ်ႉလႆႈပႂ်ႉ 2 ဝၼ်း ၵူၼ်းပိုၼ်ႉတီႈဝဵင်းၼွင်ၶဵဝ် သိုပ်ႇလၢတ်ႈၼႄၼင်ႇၼႆ။ ဢေႃႈၶႃႈ မိူဝ်ႈလိူၼ်ၸူႇလၢႆႇ ပီ 2025 ပူၼ်ႉမႃးၼၼ်ႉ မိူဝ်ႈၽွင်းၸုမ်းသိုၵ်းမၢၼ်ႈလႄႈ ၸုမ်းသိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ်ၼၼ်ႉ ၶူဝ်ၶၢမ်ႈၼမ်ႉၼႂ်းႁူၺ်ႈၵိုတ်ႈ ၺႃးႁၢင်ႈမၢၵ်ႇသေ လႆႈႁၵ်းတူၵ်းၵႂႃႇ တေႃႇထိုင်ဝၼ်းမိူဝ်ႈၼႆႉ ပဵၼ်ၸုမ်းလႂ် ႁၢင်ႈမၢၵ်ႇယႃႉၵႂႃႇ ဢၼ်ၼၼ်ႉ ယင်းပႆႇလႆႈႁူႉတႅတ်ႈတေႃး ဝႃႈၼႆၶႃႈ။ ဢေႃႈၶႃႈ တီႈၼႂ်းၸႄႈဝဵင်းၼွင်ၶဵဝ်တႄႉ ဝၢႆးၸုမ်းသိုၵ်းမၢၼ်ႈၶဝ် ၵုမ်းၵမ်လႆႈၶိုၼ်းယဝ်ႉၼၼ်ႉ မီးလွင်ႈထႅမ်ႁႅင်းသိုၵ်းတင်းၼမ်သေ တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်တင်းၸုမ်းသိုၵ်းတဢၢင်း TNLA ၼႂ်းၸႄႈဝဵင်းၵျွၵ်ႉမႄးထႅင်ႈယူႇၼႆယဝ်ႉ။ ဢေႃႈၶႃႈ ယိၼ်းၸူမ်းၽူႈထွမ်ႇငိၼ်းလႄႈ ၽူႈပၼ်ဢဵၼ်ပၼ်ႁႅင်းၶဝ် ၵူႈၵေႃႉၵူႈၵူၼ်းယူႇၶႃႈၼေႃႈ။ ယွၼ်းသူးယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။